ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 387 ၶု၊ လိူၼ် 10 တႆး ၶိုၼ်ႈမႃးဝႃႈလႆႈယူႇ 1 ၶမ်ႈ၊ လိူၼ် 10 လပ်း ၽၢႆႇမိူင်း ပီၶရိတ်ႉ ဝၼ်းထီႉ 23 လိူၼ်ဢေႃးၵၢတ်ႉ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈသီႇ ၶၢဝ်းယၢမ်း ဢၼ်ႁဝ်းတေလႆႈမႃးဢွၼ်ၵၼ် ၸၢင်ႈတိုဝ်းၵမ်တြႃး 8 မူင်း တေႃႇထိုင် 10 မူင်း ၼႂ်းၶၢဝ်းယၢမ်း 2 ၸူဝ်ႈမူင်းၼႆႉ လႆႈမႃး သပ်းလႅင်းလၢႆးၸၢင်ႈတိုဝ်းၵမ် လၢႆးဝႆႉဝၢင်းတူဝ်ၸႂ် ၼႆႉ ႁဝ်းပေႃးတေႁတ်းၸူၼ်ႉ ၽႃႈဝၢင်းတူဝ်ဝၢင်းၸႂ် ၽႃႈဝၢင်းယိၼ်းၼမ်ၶၼ်ႇထႃႇလႆႈၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၶႆႇၶူၼ် ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ ၶိုဝ်းသွင်ၶွၼ် တၢင်ႇဝႆႉၼိူဝ်တပ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ဢီႈၵဵင်းၼႃႇ ဢီႈယွၼ်ႇယၢၼ်းၼႃႇ ပေႃးယဝ်ႉၼႆ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် ဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ ၵူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇလႄႈတၢႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွင်ႈလွင်ႈလၢႆလၢႆၵူၺ်း ႁႂ်ႈႁဝ်းမီးၺၢၼ်ႇတၢင်းႁၼ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်းၼႆႉ ၸိူဝ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ၸင်ႇဝႃႈ တီႈဢၼ်မၼ်းႁၼ်ငၢႆႈ ႁၼ်ၽႂ်း ႁၼ်ဝႆးၼၼ်ႉ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇ တိုၵ်ႉႁဵတ်းၵၢၼ် ၵူႈၶၢဝ်းယၢမ်း ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းလူဝ်ႇဢုပ်ႉပိူင်ႇမၼ်းလႆႈ။ မၼ်းၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ မၼ်းဢွၵ်ႇမႃးယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ မၼ်းပွင်းယဝ်ႉ ယႃႇပေႁႂ်ႈလႅပ်ႈ၊ ပေႃးမၼ်းလႅပ်ႈယဝ်ႉ ယႃႇပေပွင်းၶိုၼ်း။ သင်ဝႃႈမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၵေႃႈ ႁူႉဝႃႈတေတၢႆ။ သင်ဝႃႈဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈတၢႆ။ သင်ဝႃႈပွင်းယဝ်ႉၼႆ မၼ်းဢမ်ႇလႅပ်ႈၵေႃႈတၢႆ။ သင်ဝႃႈလႅပ်ႈယဝ်ႉၼႆ မၼ်းဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ႁႅင်း။ ပေႃးဝႃႈယင်းတိုၵ်ႉတေမီးလွင်ႈတၢင်းၵိူတ်ႇတၢင်းတၢႆ ပူၼ်ႉလႆႈၼင်ႇၵဝ်ႇ လွင်ႈတၢင်းတုၵ်ႉၶၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶၼၼ်ႉ ႁဝ်းလူဝ်ႇမႃးႁႃတြႃး တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇ ႁဝ်းထဝ်ႈ ႁဝ်းပဵၼ် ႁဝ်းတၢႆၼႆႉ ၵွပ်ႈပိူဝ်ႈဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်ပဵၼ် ဢတ်ႉတဢဝ်တၢႆ။ ပေႃးႁဝ်းဢမ်ႇၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆထႅင်ႈၼႆၵေႃႈ ႁဝ်းလူဝ်ႇႁႃႁႂ်ႈႁၼ်ဢၼတ်ႉတ။ ဢဝ်ဢၼတ်ႉတဝိၸ်ႉၸႃႇ ဢဝ်ဝိၸ်ႉၸႃႇဢၼတ်ႉတၼႆႉ ၶဝ်ႈၵႂႃႇသွၵ်ႈႁႃတူၺ်း ၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇၼႆႉ ၸွင်ႇဢုပ်ႉပိူင်ႇလႆႈယူႇႁိုဝ်။ တူဝ်လႄႈသင် ၸႂ်လႄႈသင် ဝေႇတၼႃႇၼၼ်ႉလႄႈသင် ၼႂ်းရုပ်ႈၼၢမ်ႇၶၼ်ႇထႃႇ တင်းမူတ်းတင်းၸုမ်းၼၼ်ႉလႄႈသင် ၸွင်ႇဝႃႈပဵၼ်ၶွင်ႁဝ်းတႄႉ ၸွင်ႇမီးႁဝ်းတႄႉ။ ပေႃးမၼ်းဢမ်ႇမီးတႄႉ ဢမ်ႇပဵၼ်တႄႉ ဢမ်ႇၸႂ်ႈတႄႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆၵေႃႈ ၼၼ်ႉၼႃႇ ပွင်ႇဝႃႈပဵၼ်ဢၼတ်ႉတ။ ၸႂ်တူဝ်ၶွင်ႁဝ်း ၸႂ်ၸႂ်ၶွင်ႁဝ်း ၸဵပ်းၼႆၵေႃႈ ဢမ်ႇၸႂ်ႈၶွင်ႁဝ်းၼႃႇ။ ဢၼ်ၼၼ်ႉၼႃႇ ပွင်ႇဝႃႈ ႁဝ်းၵေႃႈတေလႆႈႁူႉၸပ်းလွင်ႈတၢင်းဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ ဢဝ်လွင်ႈတၢင်းသုၵ်ႉသၵ်ႉယုင်ႈယၢင်ႈ မႃးသႂ်ႇဢူၵ်းသႂ်ႇၸႂ် ၼင်ႇၼႆ မၼ်းတေ ပေႃးမီးၵၢၼ်ၼမ် ပေႃးမီးၵၢၼ်သုၵ်ႉသၵ်ႉ ပေႃးမီးၵၢၼ်ဢၼ်မႆႈၸႂ် မႆႈဢူၵ်းမႆႈၸႂ်ယူႇၼၼ်ႉ ဝႃႈ ႁႂ်ႈႁဝ်းပေႃးၽိုၵ်းႁဵၼ်းႁူႉယူႇ လွင်ႈဢၼတ်ႉတ။ ၵွပ်ႈပိူဝ်ႈဝႃႈၸိူဝ်းၼႆႉ ထမ်းတင်းသဵင်ႈၼႆႉ မၼ်းၵေႃႈတိုၵ်ႉပဵၼ်ဢၼတ်ႉတ။ တြႃးဢၼ်လႂ်ၼႆၵေႃႈ ပေႃးမႃးႁူမ်ႁူမ်မူတ်းမူတ်းသဵင်ႈသဵင်ႈၵေႃႈ မၼ်းမႃးယဝ်ႉတီႈဢၼတ်ႉတ။ ထိုင်တီႈၸိၵ်းတီႈၸွမ် ထိုင်တီႈယွတ်ႈတီႈပၢႆမၼ်းၼႆၵေႃႈ မၼ်းမႃးယဝ်ႉၶိုၼ်းတီႈဢၼတ်ႉတသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႆႉ ၸင်ႇလႆႈႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ဢေႇၵေႃး ထမ်ႇမေႃး ဢၼတ်ႉတတေႃး။ ထမ်းတႄႉမီးဢၼ်လဵဝ် ႁွင်ႉဢၼတ်ႉတ။ သင်ၵေႃႉလႂ်ပွင်ႇၸႅင်ႈလႅင်းၸႂ်ထိုင်ဢၼတ်ႉတယဝ်ႉ မၼ်းတေၽႃႈဝၢင်းပဵၼ်ဢတ်ႉတ။ ပေႃးႁဝ်းႁူႉႁၼ်သၽေႃး ႁၼ်တီႈမၼ်းပဵၼ်ဢၼတ်ႉတ တူဝ်ႁဝ်းၼႆႉ မၼ်းၶႂ်ႈၵူၼ်ႈ ၶႂ်ႈၶိုၼ်ႈ ၶႂ်ႈမိူၺ်ႈ ၶႂ်ႈၶႅၼ်း ၶႂ်ႈၸပ်း ၶႂ်ႈယၢႆႈ ၶႂ်ႈၵႂႃႇတၢင်းၼႆႉ ပွင်တၢင်းၼၼ်ႉ ၶႂ်ႈၶၢင်ႉဝႆႉလႄႈသင် ၶႂ်ႈၶမ်ဝႆႉလႄႈသင် ဢေႃႈ တီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ ပဵၼ်ဢၼတ်ႉတလူး။ မၼ်းၶႂ်ႈပဵၼ်ၵေႃႈပဵၼ် ၶႂ်ႈမႃးၵေႃႈမႃး ၵမ်းမၼ်းၶႂ်ႈၵႂႃႇၵေႃႈၵႂႃႇ ၵမ်းမၼ်းၶႂ်ႈမႃးၵေႃႈမႃး ၵမ်းမၼ်းၶႂ်ႈယူႇၵေႃႈယူႇ။ ဝႃႈယူႇႁိုင်တႄႉၵေႃႈ သမ်ႉဢမ်ႇၸႂ်ႈ၊ ၶိင်ႇၶႃႈၶၢဝ်းယၢမ်းမၼ်းၵႂႃႇ သမ်ႉၵၢဝ်ႇၼင်ႇၵဝ်ႇ။ မိူဝ်ႈမႃးၵေႃႈမႃးယူႇ၊ မိူဝ်ႈတင်ႈၵေႃႈတင်ႈယူႇ၊ မိူဝ်ႈၵႂႃႇၵေႃႈသမ်ႉၵႂႃႇၵူၺ်းၼင်ႇၵဝ်ႇ။ ဢၼ်ၼႆႉမၼ်းပဵၼ်သၽႃႇဝၶွင်ဢၼတ်ႉတ။ မိူၼ်ၼင်ႇၼိုင်ႈဝၼ်း ၼိုင်ႈဝၼ်းပူၼ်ႉၵႂႃႇၼၼ်ႉၵေႃႈ မိူၼ်ၼင်ႇၼႂ်ၸဝ်ႉမႃးၽုတ်းဢွၵ်ႇမႃး တႃဝၼ်းၼၼ်ႉၽုတ်းဢွၵ်ႇမႃး၊ ပေႃးထိုင်ၵၢင်ဝၼ်းမႃးသမ်ႉတဵင်ႈ၊ ပေႃးဝၢႆးဝၼ်းမႃးသမ်ႉတူၵ်း။ တုၵ်ႉၶၵေႃႈလီ သုၶၵေႃႈလီ၊ လွင်ႈဢၼ်ႁဝ်းသိူဝ်းၸႂ်ၵေႃႈလီ လွင်ႈဢၼ်ႁဝ်းၽၢၼ်ၸႂ်ၵေႃႈလီ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ ၵမ်းလိုၼ်းသုတ်းၵေႃႈ လူႉၵႂႃႇ။ တုၵ်ႉၶၼၼ်ႉၼႆၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ။ ဢၼ်သုၶၼၼ်ႉၼႆၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ။ တူဝ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ မၼ်းၵိူတ်ႇၶိုၼ်ႈမႃး တင်ႈယူႇ ၵမ်းလိုၼ်းသုတ်းၵေႃႈ လူႉၵႂႃႇ။ ၸင်ႇဝႃႈ ၼႂ်းလူၵ်ႈလေႃးၵလူင် တင်းမူတ်းတင်းသဵင်ႈၼႆႉ မၼ်းဝႃႈ တူဝ်မီးရုပ်ႈမီးၼၢမ်ႇၶၼ်ႇထႃႇ လႄႈ တူဝ်ရုပ်ႈၼၢမ်ႇ မၼ်းမီးၶၼ်ႇထႃႇၼၼ်ႉလႄႈသင် ထိုင်တီႈၵမ်းလိုၼ်းသုတ်းမႃး တေႃႇၼင်ႇ ၼမ်ႉလိၼ်ႁိၼ်ၽႃ ပဵၼ်ႁူၺ်ႈ ပဵၼ်လွႆ ပဵၼ်လိၼ် ပဵၼ်လူၵ်ႈၵမ်ႇၽႃႇႁူၺ်ႇၼႆႉၼႆၵေႃႈ ယင်းတေလူႉ တေၵွႆ တေၵူၼ်ႇ တေပင်းဝႆႉၼင်ႇၵဝ်ႇ။ ၵူႈၵူႈလွင်ႈ မၼ်းတင်ႈယူႇၵေႃႈ လူႉၵႂႃႇ။ မၼ်းမႃးဢေႃႈ မၼ်းယူႇဢေႃႈ မၼ်းၵႂႃႇ၊ မၼ်းမႃးဢေႃႈ မၼ်းယူႇဢေႃႈ မၼ်းၵႂႃႇ။ ဢၼ်ၼႆႉ မၼ်းပဵၼ်သၽႃႇဝပိူင်ၶွင်မၼ်းယူႇယဝ်ႉ။ တီႈဢၼ်မၼ်းတုၵ်ႉၶၼႆႉၼႆႉ ႁဝ်းၶႂ်ႈႁႂ်ႈ ပေႃးဢၼ်ပျေႃႇမူၼ်ႈသိူဝ်းၼႆႉ ႁဝ်းၶႂ်ႈႁႂ်ႈမၼ်းယူႇ ထိုင်ၵႂႃႇတၢင်းလႂ်။ ဢၼ်တုၵ်ႉၶၼႆႉ ႁဝ်းသမ်ႉၶႂ်ႈႁႂ်ႈမၼ်းၵႂႃႇဝႆးဝႆးၼၼ်ႉၼႃႇ၊ ဢၼ်ၼၼ်ႉၼႃႇ ႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ၶွင်ႁဝ်း မီးႁဝ်း ပဵၼ်တူဝ်တူၼ် ပဵၼ်ၵေႃႉၼၼ်ႉၵေႃႉၼႃႈ၊ မၼ်းတႅင်ႇမၼ်းသၢင်ႈၵိူတ်ႇၶိုၼ်ႈမႃးႁင်းၵူၺ်းၼၼ်ႉ။ ၵႂၢမ်းယိုတ်းယပ်းၵပ်းမၼ်ႈဝႆႉ ယွမ်းၽႃႈဝၢင်းၼၼ်ႉၼႃႇ၊ ၼၼ်ႉၼႃႇ ပဵၼ်ႁဵတ်ႇတုၵ်ႉၶတင်းသဵင်ႈ။ ပေႃးႁူႉလွင်ႈတၢင်းမၼ်းၸိူင်ႉၼင်ႇၼၼ်ယဝ်ႉၼႆ ႁဝ်းၵေႃႈၽႃႈဝၢင်းႁဵတ်ႇႁၢၵ်ႈငဝ်ႈ ဢၵျွင်းၵူႈၸိူဝ်ႉၵူႈလွင်ႈ။ ထိုင်တီႈၵမ်းလိုၼ်းသုတ်းမႃး လွင်ႈလႂ်ဢၼ်လႂ်ၼႆၵေႃႈ ၸၢင်ႈၵႂႃႇဢုပ်ႉပိူင်ႇ ၽွင်းငမ်းၼိူဝ်မၼ်းလႆႈ၊ ၸၢင်ႈဢဝ်မႃးပဵၼ်ၸဝ်ႈပဵၼ်ၶွင်မၼ်းလႆႈ။ ၼႆၵေႃႈ တီႈတႄႉမၼ်းၵေႃႈ ႁႂ်ႈႁဝ်းႁူႉႁၼ် ယွမ်းႁပ်ႉသၽႃႇဝပိူင်တႄႉ မၼ်းတိုၼ်းတေပဵၼ်ၸိူင်ႉၼႆ လွတ်ႈၽေးလႆႈ။ ၵူၺ်းဝႃႈ ၵိူတ်ႇမႃးယဝ်ႉၵေႃႈ တိုၼ်းတေလႆႈပဵၼ်ၸိူင်ႉၼႆ။ တီႈတႄႉတြႃးၼႆႉ မၼ်းမီးဢၼ်တႄႉ တြႃးတႄႉၼႆႉ မၼ်းမီးၼိုင်ႈလဵဝ်။ တီႈတႄႉၵေႃႈ ႁဝ်းၵေႃႈသမ်ႉၶိုၼ်းလူတ်ႇပွင်ႇၸႅင်ႈလႅင်းသႂ် တီႈဢၼ်မၼ်းပဵၼ်တႄႉဝႆႉ။ တီႈဢၼ်ႁဝ်းတုၵ်ႉၶၼႆႉၵေႃႈ ပိူဝ်ႈႁဝ်းဢမ်ႇပွင်ႇၸႅင်ႈလႅင်းသႂ်ဝႃႈ မၼ်းမီးတႄႉပဵၼ်တႄႉ၊ မၼ်းပဵၼ်သၽႃႇဝၶွင်မၼ်းတႄႉ။ ႁဝ်းသမ်ႉၶႂ်ႈမၼ်းပဵၼ်မဵဝ်းၼၼ်ႉမဵဝ်းၼႆႉ၊ ႁဝ်းသမ်ႉၶႂ်ႈသင်ႇႁႂ်ႈပဵၼ်ၸိူင်ႉၼႆ၊ ႁဝ်းၵေႃႈသမ်ႉၶႂ်ႈမၼ်းမိူၼ်ဢူၵ်းမိူၼ်ၸႂ်ႁဝ်း၊ ၶႂ်ႈမိူၼ်ဢၼ်တၢင်းၸႂ်တူဝ်ႁဝ်း ၸႂ်ႁဝ်းထၢင်ႇၼၼ်ႉ။ ယွၼ်ႉပိူဝ်ႈၼၼ်ၼႃႇ ဢၼ်ၶႂ်ႈၼၼ်ႉၼႃႇ ၶႂ်ႈႁႂ်ႈၼၼ်ႉၼႃႇ ၶႂ်ႈပဵၼ်မဵဝ်းၼၼ်ႉမဵဝ်းၼႆႉၼႆႉ ဢၼ်ၼႆႉမၼ်းပဵၼ်တၼ်ႇႁႃႇ ၵႂၢမ်းယၢၵ်ႇၼႆႉ ပႃႇလိႁွင်ႉဝႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈမိူၼ်ၼင်ႇၸႂ်ႁဝ်း ဢၼ်ၼၼ်ႉၼႃႇ မၼ်းတေႁဵတ်းႁႂ်ႈႁဝ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉ ယွမ်းၽႃႇ။ ပေႃးမၼ်းၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ႁဝ်းၵေႃႈလႆႈႁူႉႁၼ်တၼ်းၸွမ်းမၼ်းယူႇသေႇသေႇ။ ပေႃးမၼ်းၼင်ႈမႃးၼႆ ပေႃးမၼ်းပႆႇႁၼ်ၸဵပ်း ဢၼ်ဝႃႈၼၼ်ႉ ၸႂ်ၼႆႉမၼ်းတိုၼ်းပိဝ်လူင်း ပိဝ်ဝူၼ်ႉၵႂႃႇ လွင်ႈတႂ်ႈလွင်ႈၼိူဝ် ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းၸႂ်တီႈမၼ်း ႁဝ်းၵႂႃႇၸွမ်းမၼ်းဢမ်ႇလႆႈ၊ ႁဝ်းၵေႃႈလႆႈႁူႉတၼ်းမၼ်းၵူၺ်း ဢမ်ႇၸွမ်းမၼ်းလႆႈၵေႃႈ မိူဝ်ႈလဵဝ်ၼႆႉ ၸႂ်ၼႆႉမၼ်းဝူၼ်ႉလွင်ႈသင်ယူႇဢေႃႈၼႆ ဢေႃႈ မၼ်းဝူၼ်ႉလွင်ႈတၢင်းလင်ဢၼ်ၼႆႉ မၼ်းဝူၼ်ႉလွင်ႈတၢင်းၼႃႈဢၼ်ၼႆႉ မၼ်းဝူၼ်ႉသင်ဢၼ်ၼႆႉ ၵေႃႈႁူႉႁၼ်တၼ်းၸွမ်းမၼ်းယူႇ ၵူႈၶိင်ႇၶၢဝ်းယၢမ်းတီႈမၼ်းပဵၼ်ယူႇ။ ထိုင်တီႈၵမ်းလိုၼ်းသုတ်းမႃးယဝ်ႉၼႆၼႆႉ ပေႃးမိူဝ်ႈလႂ်ႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ်လႄႈ မိူဝ်ႈလႂ်ဢမ်ႇတႅပ်းတတ်းဝႃႈ မၼ်းဢမ်ႇၸႂ်ႈၸႂ်ႁဝ်းၼႆၼႆႉၵေႃႈ မၼ်းၵေႃႈတေၵႂႃႇတိၵ်းတိၵ်းဢႃႈ ၸႂ်။ ဢၼ်ၼိုင်ႈယဝ်ႉၸပ်းဢၼ်ၼိုင်ႈ၊ မဵဝ်းၼိုင်ႈယဝ်ႉၸပ်းမဵဝ်းၼိုင်ႈ၊ လွင်ႈၼိုင်ႈယဝ်ႉၸပ်းလွင်ႈၼိုင်ႈ၊ ႁိူၼ်းၼိုင်ႈယဝ်ႉၸပ်းႁိူၼ်းၼိုင်ႈ၊ ဝၢၼ်ႈၼိုင်ႈယဝ်ႉၸပ်းဝၢၼ်ႈၼိုင်ႈ၊ ၵေႃႉၼိုင်ႈယဝ်ႉၸပ်းၵေႃႉၼိုင်ႈ၊ မိူင်းၼိုင်ႈယဝ်ႉၸပ်းမိူင်းၼိုင်ႈ၊ တီႈၼိုင်ႈယဝ်ႉၸပ်းတီႈၼိုင်ႈ၊ ပဵၼ်ပုၼ်ႈလႅၵ်ႈလၢႆႈၶၢႆႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်မၼ်း ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉမၼ်းလႆႈ မၼ်းၼမ်။ တႄႉပေႃးတေၸွမ်းဢဝ်ၸႂ်ဝူၼ်ႉၵႂႃႇတႄႉ ဝႃႈမၼ်းမီးမိူဝ်ႈသုတ်းသေပွၵ်ႈဢႃႈ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇၽိုၵ်းႁဵၼ်းႁူႉယူႇဝႃႈ ၵွပ်ႈပိူဝ်ႈသင်လႄႈ ၸႂ်ၼႆႉ ပေႃးဢမ်ႇယူႇၼိူဝ်ႁဝ်းလႆႈ ပေႃးဢမ်ႇယူႇၼိူဝ်ဢႃႇၼႃႇဢမ်ႇၼၢတ်ႈႁဝ်းလႆႈ မၼ်းၵေႃႈပဵၼ်ၶွင်မၼ်းယူႇၸိူင်ႉၼၼ် ၵေႃႈဝူၼ်ႉၵႂႃႇၶွင်မၼ်းယူႇၸိူင်ႉၼၼ် ၸၢင်ႈၵႂႃႇၵုမ်းထိင်းၸီႉသင်မၼ်းလႆႈ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼင်ႇၼႆလႃႇ ၼႆၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်။ ဢၼ်ၼႆႉၵေႃႈ ပေႃးဢၼ်ႁဝ်းဝႃႈၸိူင်ႉၼႆၼႆႉ ႁဝ်းၵေႃႈဝူၼ်ႉတူၺ်းလိုၵ်ႉလိုၵ်ႉ ဝူၼ်ႉတူၺ်းလီလီ ဝူၼ်ႉတူၺ်းတေႃႇထိုင်မၼ်းပေႃးၸႅင်ႈၸႅင်ႈလႅင်းလႅင်းလီလီဝႃႈ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ၸႂ်တီႈဢၼ်ႁဝ်းပဵၼ်ယူႇ ဢၼ်ႁဝ်းၶႂ်ႈမၼ်းပဵၼ်ယူႇ ဢၼ်ႁဝ်းဝူၼ်ႉယူႇ ဢၼ်ႁဝ်းထၢင်ႇယူႇၸိူဝ်းၼၼ်ႉ ပဵၼ်လႆႈယူႇႁႃႉၼႆ ၸီႉလႆႈယူႇႁႃႉ သင်ႇလႆႈယူႇႁႃႉ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ၵွပ်ႈပိူဝ်ႈၼၼ်ၼႃႇ မၼ်းၸၢင်ႈၵႂႃႇၸီႉၵႂႃႇသင်ႇလႆႈ မၼ်းမိူၼ်ၼင်ႇၵၢင်ၸႂ်ႁဝ်းၶႂ်ႈပဵၼ် မၼ်းမိူၼ်ၼင်ႇလိင်းဝႅၼ် ၵိင်ႇၼိုင်ႈၸပ်းၵိင်ႇၼိုင်ႈ ၵိင်ႇၼိုင်ႈၸပ်းၵိင်ႇၼိုင်ႈ ယူႇတီႈယူႇတႃယူႇတၢင်းလႆႈ။ ပေႃးၶႂ်ႈမၼ်းယူႇမၼ်းၵႂႃႇ ပေႃးၶႂ်ႈမၼ်းၵႂႃႇမၼ်းယူႇ ပေႃးဢမ်ႇႁွင်ႉမၼ်းသမ်ႉမႃး ပေႃးမိူဝ်ႈမွင်းမႃးမွင်းမၼ်းသမ်ႉမႃး ၸိူင်ႉၼႆ။ ဢၼ်လႂ်ၵေႃႈ မၼ်းၶတ်းတႄႉသဵင်ႈသဵင်ႈဢႃႈ ပေႃးတူၺ်းဢဝ်ၼႂ်းၸႂ် ၵွပ်ႈပိူဝ်ႈႁဝ်းၵႂႃႇဝႆႉၵႃႈၶၼ်မၼ်းပူၼ်ႉတီႈၼႃႇၼႆႉ ႁဝ်းၵႂႃႇဝႆႉဝႃႈမၼ်းပဵၼ်ၶွင်ႁဝ်းလူး ႁဝ်းပဵၼ်ၸဝ်ႈမၼ်းလူး ႁဝ်းပဵၼ်ၼၢႆးပဵၼ်ၸဝ်ႈမၼ်းလူး ႁဝ်းၶႂ်ႈဝူၼ်ႉၸိူင်ႉႁိုဝ် ႁဝ်းၶႂ်ႈၸႂ်ႉမၼ်းၸိူင်ႉႁိုဝ်ၵေႃႈလႆႈၼႆ။ ပေႃးဝူၼ်ႉၵႂႃႇလီလီငၢမ်းငၢမ်းၼႆႉ မၼ်းတိုၼ်းဢမ်ႇၸၢင်ႈၵႂႃႇပဵၼ်ၼၢႆးပဵၼ်ၸဝ်ႈမၼ်းလႆႈ။ ႁဝ်းတႄႉပဵၼ်ၶႃႈမၼ်းၼႃႇ ပေႃးတေဝႃႈသိုဝ်ႈသိုဝ်ႈ ႁဝ်းတႄႉပဵၼ် ႁဝ်းတႄႉၸွမ်းမၼ်းၼႃႇ မၼ်းတႄႉဢမ်ႇၸွမ်းႁဝ်း။ မၼ်းၼႆႉၶတ်းႁဝ်း ႁဝ်းသမ်ႉဢမ်ႇႁတ်းၶတ်းမၼ်းၼႃႇ။ မၼ်းပဵၼ်ၸိူင်ႉၼႆမႃး ၵူႈၶိင်ႇ လွင်ႈတၢင်းထၢင်ႇႁဝ်းၼၼ်ႉ မၼ်းလႆႈၶတ်းႁဝ်းၵူႈၸိူဝ်ႉၵူႈလွင်ႈဢႃႈ။ ဢၼ်ႁႂ်ႈမိူၼ်ဢူၵ်းမိူၼ်ၸႂ် မိူၼ်ၼင်ႇႁဝ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼႆႉ မၼ်းတိုၼ်းႁႄႉႁပ်ႉတပ်ႉဝႆႉလႄႈ ၶတ်းႁဝ်းယူႇတိၵ်းတိၵ်း။ ႁဝ်းသမ်ႉၸွမ်းမၼ်းယူႇတိၵ်းတိၵ်းဢႃႈ။ မိူဝ်ႈလႂ်မိူဝ်ႈလႂ်ၼႆႉၵေႃႈ ႁဝ်းၵေႃႈၸွမ်းမၼ်းယူႇတိၵ်းတိၵ်း။ ၵမ်းၼႆႉ ပေႃးႁဝ်းၶိုၼ်းမႃးတိုၼ်ႇႁူႉတူဝ်ဝႆႉ ၼႂ်းပၸ်ႉၸုပၼ်ႇၽွင်းယၢမ်းလဵဝ် ၸႂ်မၼ်းပဵၼ်ႁိုဝ် မိူဝ်ႈၵူႈပွၵ်ႈတႄႉ ၵဝ်ၸွမ်းမၼ်း ၵမ်းၼႆႉ ၵဝ်တေတူၺ်းမၼ်းတူၺ်းလူး မၼ်းတေဢွၼ်လႆႈမွၵ်ႈၵႃႈႁိုဝ် မၼ်းတေၵႂႃႇလႆႈမွၵ်ႈၵႃႈႁိုဝ် မၼ်းတေၵႆလႆႈမွၵ်ႈၵႃႈႁိုဝ် မၼ်းတေလိုၵ်ႉလႆႈမွၵ်ႈၵႃႈႁိုဝ် မဵဝ်းၸႂ်ဝႃႈၼၼ် မၼ်းတေလႅၼ်ႈၵႆလႆႈမွၵ်ႈၵႃႈႁိုဝ်။ ၵဝ်ၵေႃႈလႅၼ်ႈၸွမ်းမိူဝ်းမႃးၼႆႉ ၼမ်ၼႃႇယဝ်ႉ၊ ၵႂႃႇၸွမ်းၸွၵ်းၸွမ်းၸေႇ ၵႂႃႇၸွမ်းမူၺ်ႈၸွမ်းလိုၵ်ႉ ၸွမ်းလၢင်းၸွမ်းၽၢၼ် ၵႂႃႇမိူင်းၼိုင်ႈယဝ်ႉ ၸပ်းမိူင်းၼိုင်ႈ၊ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ၊ ၵေႃႉၼိုင်ႈယဝ်ႉၵေႃႉၼိုင်ႈ၊ ႁိူၼ်းၼိုင်ႈယဝ်ႉႁိူၼ်းၼိုင်ႈၼႆႉ မိူဝ်ႈလႂ်ၵေႃႈ ဢမ်ႇႁူႉၸၵ်းမိူဝ်ႈပေႃးတိူဝ်ႉ၊ မိူဝ်ႈလႂ်ၵေႃႈ ဢမ်ႇႁူႉၸၵ်းမိူဝ်ႈ ပဵင်းပေႃးၸႂ်တိူဝ်ႉ၊ မိူဝ်ႈလႂ်ၵေႃႈ ယင်းတိုၵ်ႉႁိူဝ်ႉလႅၼ်ႈၸွမ်းမၼ်းယူႇ။ ၵဝ်တေၵိုတ်းလႄႈလႄႈ ယူႇလႄႈ ႁႂ်ႈမၼ်းမႃးႁႃၵဝ်တူၺ်းလူး။ ၵမ်းၼႆႉ ႁဝ်းသမ်ႉလူဝ်ႇၽိုၵ်းတႃႇတေႁႂ်ႈပိူၼ်ႈမႃးႁႃႁဝ်း၊ လူဝ်ႇႁႂ်ႈမၼ်းမႃးႁႃႁဝ်း။ ၵူႈပွၵ်ႈၼႆႉ ႁဝ်းၵႂႃႇႁႃမၼ်းၼႃႇ၊ ၵူႈပွၵ်ႈၼႆႉ ႁဝ်းၸွမ်းမၼ်းသင်ႇဝႃႈ မိူၼ်မၼ်းမီးၸဝ်ႈဢႃႇၼႃႇဢမ်ႇၼၢတ်ႈၼိူဝ်ႁဝ်း၊ မၼ်းသင်ႇၸိူင်ႉႁိုဝ် မၼ်းဝႃႈၸိူင်ႉႁိုဝ် မၼ်းၸႂ်ႉၸိူင်ႉႁိုဝ် ႁဝ်းၵေႃႈႁဵတ်းတၢမ်းမၼ်း။ ၵူၺ်းၵႃႈ ႁဵတ်းၸိူင်ႉၵေႃႈလႆႈၼႆၼႃႇ မၼ်းမိူၼ်ၼင်ႇ ၶႂ်ႈႁဵတ်းလီႁိုဝ်ၵေႃႈယဝ်ႉ ၶႂ်ႈႁဵတ်းမဵဝ်းႁိုဝ် ၶႂ်ႈႁဵတ်းလီတၢၼ်ႇႁိုဝ်ၵေႃႈ မၼ်းဢမ်ႇပၼ်ၽွၼ်းလီ။ ၶႂ်ႈႁဵတ်းၸႃႉတၢၼ်ႇႁိုဝ်ၼႆၵေႃႈ မိူၼ်ၵၼ်ၼႃႇ။ မၼ်းသမ်ႉပၼ်ၽွၼ်းၸႃႉၶိုၼ်းၵူၺ်းၼင်ႇၵဝ်ႇ။ ႁဝ်းဝူၼ်ႉမိူၼ်ၼင်ႇဢၼ်ႁဝ်းဢဝ်ၸႂ်မၼ်းဝႃႈၼၼ်ႉ။ မၼ်းတိုၼ်းတေဢမ်ႇလႆႈဝႃႈ ၵတ်းယဵၼ်ဢီႈပွၵ်ႈ။ ၵမ်းၼႆႉ ပေႃးၵႂႃႇၸွမ်းၵမ်းၼႆႉၼႆႉ မၼ်းတေသၵ်ႉသႃႇမႃးယဝ်ႉ၊ မၼ်းတေတဵမ်ထူၼ်ႈမႃးယဝ်ႉၼႆ၊ မၼ်းတေမိူၼ်ၸႂ်မိူၼ်ၶေႃးမႃးယဝ်ႉၼႆ၊ မွင်းယဝ်ႉမွင်းထႅင်ႈ ပူၼ်ႉယဝ်ႉၵေႃႈ ပူၼ်ႉၵႂႃႇထႅင်ႈ၊ ပူၼ်ႉၶိင်ႇပူၼ်ႉၶၢဝ်း ပူၼ်ႉယၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၵေႃႈယင်းတိုၵ်ႉမိူၼ်ၵဝ်ႇယူႇ။ ၵမ်းၼႆႉ ႁဝ်းသမ်ႉ လူဝ်ႇပဵၼ်ၵေႃႉဢၼ်လႅၼ်ႈၸွမ်းယဝ်ႉ ၵမ်းၼႆႉ လူဝ်ႇပဵၼ်ၵေႃႉဢၼ်မေႃပိုင်ႈဢိင်တူဝ်ၸႂ်ၸဝ်ႈၵဝ်ႇ၊ လူဝ်ႇမီးလွင်ႈတၢင်းယုမ်ႇယမ်ၼမ်ႉၵတ်ႉၸဝ်ႈၵဝ်ႇ ယူႇၵတ်းၵတ်းယဵၼ်ယဵၼ်လႄႈ မၼ်းၶႂ်ႈလႅၼ်ႈၵႂႃႇတၢင်းလႂ်ၵေႃႈလႆႈ ၸူၵ်းၸူၼ်းၵႂႃႇ၊ မၼ်းၶႂ်ႈမႃးသေႃႇမႃးသူၼ်းၵႂႃႇတၢင်းၼႆႉတၢင်းၼၼ်ႉၼႆၵေႃႈ တိူင်းမၼ်းၼႃႇ၊ မၼ်းၶႂ်ႈၵႂႃႇၵေႃႈၵႂႃႇ ၶႂ်ႈၵႂႃႇမိူင်းလႂ်ၵေႃႈ ၵႂႃႇႁင်းမိူဝ်းၼေႃႈ၊ ၶႂ်ႈၵႂႃႇဝၢၼ်ႈလႂ်ၵေႃႈ ၵႂႃႇႁင်းမိူဝ်းၼေႃႈ၊ ၶႂ်ႈၵႂႃႇႁႃၵူၼ်းၵေႃႉလႂ်ၵေႃႈ တိူင်းမၼ်းၼေႃႈ။ ၵဝ်ဢမ်ႇၸွမ်း ဢမ်ႇတိတ်း ဢမ်ႇၸပ်း ဢမ်ႇၸွႆးယွမ်း ၸွမ်းမိူဝ်းယဝ်ႉ။ ၵွပ်ႈပိူဝ်ႈၵဝ်တိတ်း ၵဝ်ၸပ်း ၵဝ်ၸွႆးမိူဝ်းမႃးၼႆႉ ၶၢဝ်းယၢမ်းႁိုင်ၵေႃႈ ဢမ်ႇပၼ်ၽွၼ်းလီတႃႇၵဝ်။ လိူဝ်သေဝႃႈ တုၵ်ႉၶ ပိူင်ၼိုင်ႈပိူင်လဵဝ်ၵူၺ်း။ ၵေႃႈဝႆႉၸႂ်ၸိူင်ႉၼႆ။ ၼႆႉ မိူၼ်ႁဝ်းမႃးၼင်ႈတြႃးၼႆႉၵေႃႈ ၵွပ်ႈပိူဝ်ႈၸိူင်ႉၼႆ ႁဝ်းဢမ်ႇလူဝ်ႇႁိူဝ်ႉၼၼ်ႉၼႃႇ ပေႃးတေဝႃႈတႄႉ ႁဝ်းဢမ်ႇလူဝ်ႇသေၶိင်ႇသေၶၢဝ်းသေယၢမ်းၼႆႉ ၵႂႃႇလဵၼ်ႈလႄႇလႄႈ လဵၼ်ႈလႄႇယူႇၸွမ်းမၼ်း ယူႇၵတ်းၵတ်းယဵၼ်ယဵၼ်ၼႆႉၵေႃႈ ပွႆႇၽႃႈဝၢင်းမၼ်းပႅတ်ႈလႄႈ ၵမ်းၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉ မၼ်းတိုၼ်းတေမႃးဝႆႉၼင်ႇၵဝ်ႇ ၸင်ႇႁဵတ်းႁိုဝ်လူး ႁိူဝ်းမၼ်းလႆၵေႃႈ ၸိူၵ်ႈမၼ်းၶၢတ်ႇ မိူဝ်ႈၵူႈပွၵ်ႈၼႆႉ ဢၢပ်ႈမိူၼ်ၼင်ႇ တေၵႂႃႇ တေၵႂႃႇ ပေႃးမိူဝ်ႈမႃးၵေႃႈၵႂႃႇ မိူၼ်ႁဝ်းႁၵ်ႉဝႆႉဢၼ်ၼိုင်ႈဢၼ်လဵဝ်လႄႈ ထိုင်တီႈၽိတ်းၵၼ်ၵႃႈႁိုဝ်ၵေႃႈယဝ်ႉ ၸင်းၵႃႈႁိုဝ်ၵေႃႈယဝ်ႉ ႁၵ်ႉၵၼ်တၢၼ်ႇၵႃႈၼႆသေတႃႉၼႆၵေႃႈ ႁဝ်းသမ်ႉၸွမ်းလႅၼ်ႈၵႂႃႇႁႃမၼ်းယူႇတိၵ်းတိၵ်း။ ႁွင်ႉဝႃႈ မိူၼ်ၼင်ႇမၢၵ်ႇလေႃႉလႄႈ ၵိင်ႇၵႂႃႇႁႃမၼ်းယူႇတိၵ်းတိၵ်း၊ ၵိင်ႇၵႂႃႇၸူးမၼ်းယူႇတိၵ်းတိၵ်း မိူၼ်မၢၵ်ႇလေႃႉၵိင်ႇၽၢႆႇလဵဝ်။ မၼ်းတႄႉ ဢမ်ႇၵိင်ႇမႃးႁႃႁဝ်း မႃးႁႃႁဝ်းဢိတ်းၵေႃႈ ၵေႃႈၼႆ ပေႃးမၼ်းမႃးၵိင်ႇႁႃႁဝ်းတႄႉတႄႉၼႃႇၼႃႇၼႆ ႁဝ်းသမ်ႉၶႂ်ႈၵူဝ်ပႅတ်ႈၼႃႇ။ ၶွင်ဝႃႈႁဝ်းၵူဝ်မၼ်းမႃးဢဝ်သေသေၼႃႇ၊ တွၼ်ႈၼင်ႇယူႇၵႆမၼ်းၵေႃႈ ယင်းၵူဝ်မၼ်းယူႇၼႃႇ။ ဢဝ်မၼ်းဝႃႈ ၵူႈၶိင်ႇၵူႈၶၢဝ်းယၢမ်းၼႃႇ။ ပေႃးမၼ်းဝႃႈမႃး ပေႃးမၼ်းႁိူတ်းမႃး မၼ်းႁွင်ႉမႃး ႁဝ်းပေႃးၵူဝ်ပေႃးသၼ်ႇၼေႃႈ။ တႄႉၵႃႈလႆႈဢဝ်ၸွမ်းမၼ်း ဢဝ်ၸွမ်းၸႂ်မၼ်းဝႃႈ။ ၵေႃႈလႆႈယူႇယူႇ သမ်ႉတေႁွင်ႉမၼ်းမႃးလႄႈ မႃးယူႇၸမ်ႁဝ်း ၸမ်ၶဝ်ႈ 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 တိၵ်းတိၵ်းၼႆႉ ၵမ်းပေႃးဢမ်ႇသင်ႇထုၵ်ႇ ႁဝ်းၵူဝ်မၼ်းပႅတ်ႈ။ တီႈတႄႉ ႁဝ်းလူဝ်ႇမီးၼမ်ႉၵတ်ႉ မီးလွင်ႈတၢင်းႁတ်းႁၢၼ်ဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ ၵဝ်ၵႂႃႇၸူးမႂ်း ၵမ်းၼႆႉ မႂ်းလူဝ်ႇမႃးၸူးၵဝ်ၽွင်ႈဢႃႈ၊ မိူဝ်ႈလႂ်ၵဝ်ၵႂႃႇႁႃမႂ်း မႂ်းလူဝ်ႇမႃးႁႃၵဝ်ၽွင်ႈဢႃႈ။ ပေႃးမႂ်းပေႉတူဝ်ပေႉၸႂ် ပေႃးမႂ်းႁတ်းႁၢၼ်ၵႂႃႇမႃးၼႆ ႁဝ်းတေႃႇသူႈၵၼ်။ ၶႂ်ႈပဵၼ်ႁိုဝ်ၵေႃႈ ယႃႇမႃးတူၺ်းလူး။ လူဝ်ႇႁဵတ်းၸိူင်ႉၼႆၵွၼ်ႇၼႃႇ ၸႂ်ၼႆႉ မၼ်းတေႁူႉ။ ၵွပ်ႈပိူဝ်ႈႁဝ်းၵႂႃႇႁႃၸွမ်းမၼ်းၵေႃႈ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ တေႁႂ်ႈပေႃးဢူၵ်းပေႃးၸႂ်မၼ်း တေႁႂ်ႈမၼ်းယဝ်ႉ တေႁႂ်ႈမၼ်းမႃးၼႄၸၢင်ႈယႃႉၵဝ်းႁဝ်းၼႆႉ ဢမ်ႇမီးလူး။ သမ်ႉႁႂ်ႈမၼ်းႁႅင်း မၼ်းယႂ်ႇၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈ။ ပေႃးမၼ်းယႂ်ႇၶိုၼ်ႈမႃးယဝ်ႉၼႆ မၼ်းသမ်ႉမႃးယႃႉမႃးၵဝ်းႁဝ်း မၼ်းၼႄၸၢင်ႈႁဝ်းၼၼ်ႉ မႃးပဵၼ်ယၢၼ်ႇသူႇႁဝ်းၶိုၼ်းၼၼ်ႉ။ မဵဝ်းၸႂ်ဢၼ်ဝႃႈၼႆႉ မၼ်းပဵၼ်ၸိူင်ႉၼၼ်။ ႁဝ်းၵေႃႈႁဵတ်းမႃး ဢမ်ႇႁူႉၵႃႈႁိုဝ် ဢၼ်ႁဝ်းၸွမ်းဢူၵ်းၸွမ်းၸႂ်ၼႆႉ ၵမ်းၼႆႉတႄႉ တိူင်းမၼ်းလႃႈ မႂ်းတေႁဵတ်းၵဝ်ႁဵတ်းႁိုဝ်ၵေႃႈႁဵတ်းလူး။ တေဝႃႈၵဝ်ၵိူတ်ႇမႃးၼႆႉ ပုၼ်ႈတႃႇမႂ်းဢမ်ႇၸႂ်ႈ၊ ၵဝ်ၵိူတ်ႇမႃးၼႆႉ ပုၼ်ႈတႃႇတေမႃးပဵၼ်လုၵ်ႈၼွင်ႉတပႄးမႂ်း တႃႇတေၸွမ်းမႂ်းယူႇတိၵ်းတိၵ်းၼႆႉ ဢမ်ႇၸႂ်ႈယဝ်ႉ ဢမ်ႇၸႂ်ႈမဵဝ်းမၼ်း။ ၼင်ႇႁိုဝ်လႄႈ ၵဝ်ပေႃးတေပေႉတူဝ်ပေႉၸႂ်၊ ၼင်ႇႁိုဝ်လႄႈ ၵဝ်ပေႃးတေမီး ၶိူင်ႈလၢၵ်ႈၼၢၵ်ႈ ႁင်းၶေႃႁင်းၵူၺ်းတႄႉၵေႃႈ ၵဝ်တေဢမ်ႇပိုင်ႈဢိင်ၽႂ်ဢေႃႈ ၼႂ်းလူၵ်ႈလေႃးၵႃႉလူင်ၼႆႉ။ လိူဝ်သေၶိုၼ်းလူဝ်ႇပိုင်ႈဢိင်တူဝ်ၸဝ်ႈၵဝ်ႇၵူၺ်းယဝ်ႉ ဢၼ်ႁဝ်းၶိုၼ်းလူဝ်ႇပွင်ႇဝႃႈၸိူင်ႉၼၼ်။ ၵေႃႈၼႆ ပေႃးမၼ်းမႃး ပေႃးႁဝ်းၼိမ်ၼိမ်ၼႆ ယၵ်ႉတူၺ်းမၼ်းလီလီ ၸႂ်ၼႆႉမၼ်းၵွႆးၵွႆး၊ ပေႃးဢၢၼ်ႇၼပ်ႉၶပ်ႉၼႆ ပေႃးဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈဢေႃႈ။ ပေႃးတေဝႃႈ ၵိလေႇသႃႇၼႆႉ မၼ်းမီးပဵၼ် 1500 ၼႃႇ။ ပေႃးတေႁႂ်ႈမၼ်းၵႂၢင်ႈလိူဝ် 1500 ၼၼ်ႉ ဢၢၼ်ႇၼပ်ႉၶပ်ႉဢမ်ႇလႆႈၼႆၼႃႇ။ ဢၼၼ်ႇတၼႆႉ ဢမ်ႇဢၢၼ်ႇၼပ်ႉၶပ်ႉလႆႈၼႃႇ၊ မၼ်းၼမ်ပူၼ်ႉၼႃႇ။ ပေႃးတေဢဝ်ၵိလေႇသႃႇ ဢၼ်ယွႆႈယႅမ်ႉမၼ်းၼႃႇ၊ ပေႃးတေဢဝ်ႁူဝ်ႁူပ်ႉမၼ်းၼၼ်ႉ မီးယူႇ 1500။ 1500 ၵေႃႈ သမ်ႉၶႂ်ႈႁဵတ်းယၢပ်ႇၼင်ႇၵဝ်ႇ၊ ပေႃးဢဝ်ယေႃႈလူင်းမႃး သမ်ႉမီး 10 တူဝ်။ ပေႃးယေႃႈလိူဝ် 10 တူဝ်ၼၼ်ႉလူး ၵွပ်ႈပိူဝ်ႈမၼ်း 10 တူဝ်ၼႆႉ ႁဝ်းဢမ်ႇပေႉၵႂႃႇတတ်း ၵေႃႉတူဝ်ၵေႃႉတူဝ်ၼႆႉ မၼ်းပေႃးသၢင်ႇထုၵ်ႇဢေႃႈ၊ တတ်းပွၵ်ႈတူဝ်ၼႆႉ ဢမ်ႇမီးႁႃႉ။ တေလႆႈႁဵတ်းၸိူင်ႉလႄႈ ပေႃးမၼ်းမီးမၼ်းလႄႈ မီးႁဝ်းၵႃႈၼႆႉ မီးမႂ်းလႄႈ မီးၵဝ်ၵႃႈၼႆႉၼႆႉ ဢၼ်ၼၼ်ႉမၼ်းတေငၢႆႈ။ ပေႃးမႂ်းဢမ်ႇတၢႆ ဢဝ်ၵဝ်တၢႆ လူဝ်ႇဝႆႉၸႂ်ၸိူင်ႉၼၼ်ၼႆႉ ၵမ်းၼိုင်ႈၵွၼ်ႇ။ ၵၢၼ်ႁဵတ်းၵၢၼ်လႃးလႃးၼႆႉၵေႃႈ ပေႃးမၼ်းႁၼ်မၼ်း ပေႃးဝႃႈမၼ်းမႃးၸူးႁဝ်းယဝ်ႉၵေႃႈ မီးမၼ်းလႄႈမီးႁဝ်းၵူၺ်း။ ပေႃးဢဝ်ၵႂၢမ်းႁၢင်ႈၸႃႉဝႃႈၵေႃႈ မီးမႂ်းလႄႈမီးၵဝ် မီးသွင်တူဝ်။ မႂ်းၼၼ်ႉပဵၼ်ဢတ်ႉတ ၵဝ်လႄႈမီးၵဝ်ၼၼ်ႉၼႆႉ တေလႆႈတေႃႇသူႈၵၼ်။ ပဵၼ်ႁိုဝ်ၵေႃႈပဵၼ်လူး မိူဝ်ႈလႂ်ၵေႃႈ ဢွင်ႇပေႉမၼ်းၼႆႉပွၵ်ႈ တိုၵ်ႉပဵၼ်ထၢတ်ႈ တိုၵ်ႉပဵၼ်လုၵ်ႈၼွင်ႉတပႄး ၸွမ်းမၼ်းယူႇတိၵ်းတိၵ်းၼၼ်ႉ လူဝ်ႇဝႆႉၸႂ်ၸိူင်ႉၼၼ်ၵွၼ်ႇၼႃႇ။ ၵၢၼ်ႁဵတ်းၵၢၼ်တြႃးၼႆႉ သင်ဝႃႈလွၵ်းလၢႆး တႃႇတေ ၽႃႇသတတ်းပႅတ်ႈ ၵိလေႇသႃႇ ႁူဝ်ငဝ်ႈပိုင်ႈမၼ်း ႁွင်ႉဝႃႈ ဢတ်ႉတတိတ်ႉထိ တူဝ်ၼၼ်ႉၼႆႉ တေလႆႈႁဵတ်းၸိူင်ႉၼၼ်။ တႃႇတေႁၼ်ဢတ်ႉတတိတ်ႉထိၼၼ်ႉၼႆၵေႃႈ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်ဢတ်ႉတတိတ်ႉထိ။ ပေႃးမၼ်းဢမ်ႇမီးၸဵပ်း ဢမ်ႇမီးတုၵ်ႉၶ ဢမ်ႇပႆႇႁၼ်ၵဝ်ၼႆႉ ယင်းတိုၵ်ႉႁၼ်ပိူၼ်ႈယူႇၼႆႉ မၼ်းတိုၵ်ႉပဵၼ်ပရိဝၢၼ်းမၼ်းယူႇ တိုၵ်ႉပဵၼ်လုၵ်ႈၼွင်ႉမၼ်းယူႇ တိုၵ်ႉႁၼ်ပိူၼ်ႈ ႁၼ်ၶဝ် ႁၼ်ႁဝ်း ၸိူင်ႉၼၼ်။ ပဵၼ်ပိူၼ်ႈ ပဵၼ်ၶဝ် ပဵၼ်ႁဝ်းၼႆႉ မၼ်းယင်းတိုၵ်ႉပဵၼ်ဢၼ်တၢင်းၼွၵ်ႈၵၢႆႁဝ်းယူႇ၊ ယင်းတိုၵ်ႉပဵၼ်ဢၼ်ႁိမ်းႁွမ်းႁဝ်းယူႇ။ ဢမ်ႇပႆႇဝႃႈၶဝ်ႈမႃးၸမ်ၸမ်ႁဝ်းတိူဝ်ႉ။ ၵွပ်ႈပိူဝ်ႈႁူဝ်သိုၵ်းလူင်မၼ်းၼႆႉ မၼ်းယူႇတၢင်းလင်မၼ်းၼႆႉလႄႈ ထႅမ်ႁႅင်းၶဝ် ထႅမ်ႁႅင်းၶဝ်ၼႆႉတိၵ်းၼႃႇ။ မၼ်းဢမ်ႇၸႂ်ႈပဵၼ်ၽူႈဢွၼ်ႁူဝ်မႃးလူး။ မိူၼ်ႁဝ်းၵႂႃႇတိုၵ်းသိုၵ်းဢႃႈ၊ ပေႃးႁဝ်းဢမ်ႇပႆႇဢဝ်ႁူဝ်သိုၵ်းၶဝ်တၢႆတႄႉၵေႃႈ လုၵ်ႈၼွင်ႉၶဝ်ၼႆႉ တိုၼ်းမႃးဢဝ်ၼႆႉတိၵ်းၼႃႇ။ ပေႃးဢဝ်ႁူဝ်သိုၵ်းမၼ်းတၢႆယဝ်ႉၼႆၵေႃႈ ဢေႃႈ မိူဝ်ႈလဵဝ်ၼႆႉ ႁူဝ်သိုၵ်းႁဝ်းၵႂႃႇယဝ်ႉ၊ ၽူႈၼမ်းႁဝ်းၵႂႃႇယဝ်ႉၼႆတႄႉ ဢၼ်ၸႃႉပဵၼ်ၽူႈၸွမ်းၼႆႉၵေႃႈ ၵႃႈၼႆႉ တႅၵ်ႇၽႄၵၼ်ၸိူင်ႉၼႆ။ လၢႆးမၼ်းပဵၼ်ၸိူင်ႉၼၼ်။ ပေႃးႁဵတ်ႇႁၢၵ်ႈဢဝ်ၸွင်ႇမၼ်းတူၵ်းယဝ်ႉၵေႃႈ ၽူႈၼႃႈၸူဝ်းၼႆႉၵေႃႈ ႁၢႆပႅတ်ႈၵမ်းလဵဝ်။ ၸင်ႇဝႃႈ ပိူင်လူင်မၼ်းတႄႉၼႆႉ ႁဝ်းမႃးၼင်ႈတြႃးၼႆႉ ႁဝ်းတေလႆႈယွၵ်ႇဢၼ်လႂ်ဢွၵ်ႇမႃးလႃႇ၊ တေလႆႈယွၵ်ႇဢတ်ႉတ ႁူဝ်သိုၵ်းလူင်ဢတ်ႉတလူင်ၼႆႉ ၼင်ႇမၼ်းပေႃးတေႁၼ်ၵဝ်ဢၼ်မၼ်းၼႃႇ။ ပေႃးမၼ်းႁၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼႂ်းလူၵ်ႈလေႃးၵလူင်ၼႆႉ ဢမ်ႇႁၼ်ၽႂ်ဢႃႈ၊ လိူဝ်သေမီးၵဝ်ၵေႃႉလဵဝ်ၵူၺ်းဢႃႈ။ ဢၼ်မၼ်းၸဵပ်းယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ၶႃၵဝ်ၸဵပ်းၵူၺ်း၊ ၶႃပိူၼ်ႈၼႆႉ ဢၢပ်ႈတိၼ်ၸဵပ်း ပေႃးပိူၼ်ႈမႃးဝူၼ်ႉမႃးသင် ပေႃးယိၼ်းသဵင်ႁူၼ်သဵင်မေႃးသင်ၼႆႉ ၸႂ်ဢမ်ႇပေႃးၶႂ်ႈလီ ၸႂ်ငုတ်းငိတ်းယူႇယၢင်ႇမႃး။ ပေႃးႁဝ်းမႃးႁေႃးတြႃးၸိူင်ႉၼႆၵေႃႈ မိူၼ်ၵၼ်။ ပေႃးထွမ်ႇၵႂႃႇထွမ်ႇမႃး ၸႂ်ငုတ်းငိတ်း ၸႂ်သုၵ်ႉသၵ်ႉမႃး ၸႂ်ထၢင်ႇၽိတ်းထၢင်ႇပိူင်ႈၵေႃႈ ပေႃႇမႃး။ မၼ်းၵေႃႈယင်းၸၢင်ႈပဵၼ်ၸၢင်ႈမီးမႃးၸိူင်ႉၼၼ်။ ၸႂ်ၼႆႉမၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ သမ်ႉပဵၼ်ဢၼ်တရၢႆႇ ဢၼ်တရၢႆႇၼင်ႇၵဝ်ႇ။ တီႈတႄႉႁဝ်းၵေႃႈၸိုဝ်ႈၼႆႉ ႁဝ်းလူဝ်ႇဝူၼ်ႉတႃႇၵူၼ်းသုၼ်ႇၼမ် เราต้องคิดถึงผู้อื่นส่วนใหญ่ แต่ว่าบางคนเขากำลังมาใหม่ เขายังไม่รู้จักธรรม เราก็อธิบาย บางทีก็อาจจะมากไปหน่อย ก็ขอให้ใช้ความอดทน แล้วก็พิจารณาในร่างกายเรา เราไม่ต้องไปเพ่งโทษผู้อื่น ก็พยายามหาทางผิดตนเอง เพราะว่าธรรมะเนี่ย บางคนก็กำลังมาใหม่ ยังบ่ฮู้ อันนี้ก็พยายามเพื่อที่จะอธิบายให้บุคคลที่กำลังมาฝึกปฏิบัติใหม่ ที่เขายังไม่เข้าใจ ที่เขาเข้าใจไปแล้วเขาก็ปฏิบัติไป สิ่งไหนที่เขาเห็นผิด เขาก็วาง ว่าทุกสิ่งทุกอย่างเนี่ย เขาคิดว่าผู้ชาย ผู้ชายทั้งหมดนี่ เขาคิดว่าเป็นบิดาเขาคนหนึ่ง แม่หญิงทั้งหมดเนี่ย เขาก็คิดว่าเป็นมารดาเขาคนหนึ่ง เป็นผู้มีพระคุณอย่างสูงสำหรับตัวของเขา เขาคิดอย่างนี้ เขาไม่ต้องไปคิดอย่างอื่น ถ้าเป็นจะอั้นเนี่ย ในการพัฒนาในจิตใจ แล้วก็ในธรรมะของเขาเนี่ย มันจะค่อยๆเจริญไป ၵွပ်ႈပိူဝ်ႈၼၼ်ၼႃႇ ဢၼ်တီႈဝႃႈမႃးၼၼ်ႉၼႆႉၵေႃႈ ၶိုဝ်းမၼ်းပေႃး သၢဝ်ႁႃႁဵတ်ႇ မၼ်းႁႂ်ႈထူပ်းပိူင်ၺႃးၼၼ်ႉ ဢၼ်တီႈႁဝ်းသပ်းလႅင်းၵႂႃႇ လၢႆးဝႆႉဝၢင်းတူဝ်ဝၢင်းၸႂ် ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ် ဢၼ်မၼ်းၵႂၢင်ႈဢဝ် မၼ်းဢဝ်ယၢပ်ႇ မၼ်းၵႂၢင်ႈပူၼ်ႉတီႈၵေႃႈဢဝ်ယၢပ်ႇ။ မၼ်းၵႂၢင်ႈၵႅပ်ႈၼႆႉ မၼ်းဢဝ်ငၢႆႈ။ ပေႃးၼမ်ၼႃႇၵေႃႈ ဢဝ်ယၢပ်ႇ၊ ပေႃးပွတ်းပူၼ်ႉၼႃႇၵေႃႈ သမ်ႉဢမ်ႇႁူႉတီႈပွင်ႇ၊ ၵေႃႈယူႇၵၢင်ၵၢင်ၼၼ်ႉၼႃႇၼေႃႈ၊ ဢမ်ႇယၢဝ်းပူၼ်ႉ ယဝ်ႉၵေႃႈ ဢမ်ႇပွတ်းပူၼ်ႉ ၶိုဝ်းမၼ်းၽေႃးလီၽေႃးလီ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇမႃးဝူၼ်ႉထတ်းသၢင်တူၺ်း ႁႅင်းၵမ်လင်းၶွင်ႁဝ်းတင်းၵမ်းၼႆႉ။ ႁဝ်းႁဵတ်းလႆႈမွၵ်ႈၵႃႈႁိုဝ် ထိုင်လႆႈမွၵ်ႈၵႃႈႁိုဝ်၊ ၵၢၼ်ဢၼ်မေႃဝႆႉဝၢင်းၸႂ်ႁဝ်းၼႆႉ မၼ်းမီးလႆႈမွၵ်ႈၵႃႈႁိုဝ်ၼႆၵေႃႈ ၵေႃႈႁႂ်ႈႁဝ်းႁူႉဝႃႈ ဢၼ်လႂ်ပဵၼ်ဢၼ်ၼၼ်ႉ။ ပိူင်လူင်မၼ်း ဢၼ်တီႈႁဝ်းမႃးႁႃၽွင်းယၢမ်းမႃးယူႇၼႆႉ ႁဝ်းတေဢဝ်ၽွၼ်းမၼ်းႁႃႉ တေဢဝ်ႁဵတ်ႇမၼ်းႁႃႉ။ မိူၼ်ႁဝ်းမႃးတိုၵ်းတေႃးၵိလေႇသႃႇ ၵၢၼ်တိုၵ်းတေႃးၵိလေႇသႃႇၼႆႉ မၼ်းၵေႃႈမိူၼ်ႁဝ်းတေႃႇသူႈၸွမ်းသိုၵ်းလူင်ၼႃႇ။ ႁဝ်းၵေႃႈမီးသိုၵ်းၼႆလႄႈ ႁဝ်းၵေႃႈသမ်ႉၶိုၼ်းတေႃးသိုၵ်းၼၼ်ႉၼႃႇ။ သိုၵ်းႁဝ်းၼႆႉ မၼ်းပဵၼ်သိုၵ်းပိင်ႇၺႃႇ သိုၵ်းမၵ်ႉၵသဵတ်ႈၸႃႇ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ တီႈပဵၼ်ပိင်ႇၺႃႇ။ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းမီးႁူဝ်မီးႁၢင် မီးၸိူဝ်ႉမီးၽၼ်း၊ ၼင်ႇႁိုဝ်လႄႈ ၸိူဝ်ႉၽၼ်းမၼ်းတေမူတ်း၊ ၼင်ႇႁိုဝ်လႄႈ ႁူဝ်ႁၢၵ်ႈမၼ်းတေဢွၵ်ႇ မၼ်းတေငၢႆႈၼၼ်ႉ ႁဝ်းတေလႆႈႁဵတ်းႁိုဝ်။ ပေႃးႁဝ်းၵုမ်ႇၵႃႈၵႃႈတီႈဝႆႉမၼ်း ၵႃႈၽၼ်းၵိင်ႇမၼ်းယူႇ မၼ်းတေတၢႆႁႃႉၼၼ်ႉၼႆ တူၼ်ႈမၼ်းတၢႆ ၵွပ်ႈပိူဝ်ႈႁၢၵ်ႈမၼ်းယင်းပႆႇဢွၵ်ႇလႆႈတိူဝ်ႉ မၼ်းၵေႃႈယင်းတေပူင်ၶိုၼ်ႈမႃးထႅင်ႈယူႇ။ မိူၼ်မဵဝ်းၸိူဝ်ႉၼၼ်ႉၼႆၵေႃႈ ႁဝ်းလူဝ်ႇယႃႉပႅတ်ႈ ၽဝ်ပႅတ်ႈၸိူဝ်ႉမၼ်းၵေႃႈ ၵဵပ်းသိမ်းဝႆႉၸိူဝ်ႉမၼ်းဝႆႉ။ ပေႃးႁဝ်းၽဝ်ပႅတ်ႈယဝ်ႉၼႆၵေႃႈ တၢင်ႇမၼ်းတေၵႂႃႇတႄႇထႅင်ႈၵေႃႈ မၼ်းၸၢင်ႈတႄႇ ၼႂ်းၸိူဝ်ႉၽၼ်းၵိလေႇသႃႇၼၼ်ႉ။ ၵွပ်ႈပိူဝ်ႈၼၼ် ပဝ်ႉမၢႆဢၼ်တီႈႁဝ်းသပ်းလႅင်းလၢႆးၸၢင်ႈတိုဝ်းၵမ် ၼင်ႇႁိုဝ်လႄႈ မၼ်းပေႃးတေသၢဝ်ႁႃႁဵတ်ႇႁၢၵ်ႈဢဝ် ဢၵျွင်းမၼ်းထူပ်းၵမ်းလဵဝ်။ ႁဝ်းလူဝ်ႇႁႃတီႈၼၼ်ႈ၊ ငဝ်ႈမၼ်းလုၵ်ႉတီႈလႂ်မႃးၼႆႉ ႁဝ်းလူဝ်ႇဢဝ်တီႈၼၼ်ႈ။ မိူၼ်ၼင်ႇ ပိူင်တႅၵ်ႈမၼ်း မိူၼ်ၼင်ႇၶုၼ်သၢင်ႇသီႈၼၼ်ႉၼႃႇ။ ပူႇၽၢၼ်း ပူႇမူးသိူဝ်း မၼ်းၶႂ်ႈယိင်းၸိူဝ်ႉယိင်းဢႃႉ မၼ်းၵူဝ်ဢၼ်ၵၢင်ႇၼၼ်ႉ။ မၼ်းဝူၼ်ႉဝႆႉဝႃႈ သင်ဝႃႈမၼ်းဢဝ်ပူႇမူးသိူဝ်းတၢႆၼႆ ၵၢင်ႇၼႆႉ မၼ်းတေမႃးတိူဝ်ႉသႂ်ႇမၼ်း မၼ်းတေတၢႆဢႃႉ။ ပေႃးမၼ်းၵူဝ်ၵၢင်ႇၼႆ မၼ်းၵေႃႈၸင်ႇတေႁႃႁဵတ်ႇႁၢၵ်ႈဢဝ် ဢၵျွင်းဢၼ်တီႈၵၢင်ႇမႃး တီႈဢၼ်ၵွင်ႈမႃးၼႆႉ မၼ်းလုၵ်ႉတီႈလႂ်မႃး။ ဢေႃႈ မၼ်းလုၵ်ႉတီႈပူႇမူးသိူဝ်းယိင်းမႃးလူးၼႆ။ မၼ်းၵေႃႈမုင်ႈၵႂႃႇသိုဝ်ႈသိုဝ်ႈလႄႈ ၵႂႃႇၶူပ်းပူႇမူးသိူဝ်းၼၼ်ႉၼႃႇ၊ တေႃႇထိုင်ပူႇမူးသိူဝ်း ပူႇၽၢၼ်းၼၼ်ႉတၢႆပႅတ်ႈယဝ်ႉၵေႃႈ ၵၢင်ႇၼႆႉ မၼ်းတိူဝ်ႉမၼ်း မၼ်းၵေႃႈလွတ်ႈပႅတ်ႈတၢင်းတၢႆၼၼ်ႉ။ ဢၼ်ၼၼ်ႉႁွင်ႉဝႃႈ ၶုၼ်သၢင်ႇသီႈၼႆႉ ဢၵျၢင်ႉၶဝ်ၼႆႉ ပဵၼ်ၸိူင်ႉၼၼ်။ ပိူၼ်ႈၸင်ႇတေဢဝ်သၢင်ႇသီႈၼႆႉ ပဵၼ်သၺ်ႇၺလၵ်ႉ ၶွင်သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ တီႈၵႂႃႇတီႈမႃးမၼ်းၵေႃႈ မီးၼင်ႇၵဝ်ႇ။ ၶုၼ်သၢင်ႇသီႈၼႆႉ ၽြႃးပဵၼ်ၸဝ်ႈၵေႃႈ ယၢမ်ႈပဵၼ်ၶုၼ်သၢင်ႇသီႈမႃး။ မၢင်ပွၵ်ႈ ၽြႃးပဵၼ်ၸဝ်ႈၵေႃႈဝႃႈ သဵင်ၵဝ်ၼႆႉ မိူၼ်ၼင်ႇသဵင်ၶုၼ်သၢင်ႇသီႈ။ ပေႃးၵဝ်လႆႈလၢတ်ႈၵႂႃႇယဝ်ႉၼႆ မၼ်းမီးဢၼ်လႂ် တႃႇတေမႃးႁႄႉႁပ်ႉတပ်ႉလႆႈ။ ၽြႃးပဵၼ်ၸဝ်ႈၵႆႉႁေႃးသေ ဢၼ်ၼႆႉ ပိူၼ်ႈၸင်ႇတေဢဝ်ၵၼ်မႃးႁဵတ်းဝႃႈ သၢင်ႇသီႈၼႆႉ မၼ်းပဵၼ်သၺ်ႇၺလၵ်ႉ မၼ်းပဵၼ်ၶိူင်ႈမိၵ်ႈၶိူင်ႈမၢႆၶွင်သႃႇသၼႃႇ။ လွင်ႈတၢင်းဢုတ်ႇတၢင်းလၢတ်ႈတၢင်းၸႃ လွင်ႈတၢင်းႁေႃးတြႃးၽြႃးပဵၼ်ၸဝ်ႈၼႆႉ သဵင်ၵေႃႈမိူၼ်ၼင်ႇသဵင်သၢင်ႇသီႈၼႃႇ။ ပေႃးဝႃႈမၼ်းလႆႈႁွင်ႉလႆႈသၼ်ႇယဝ်ႉ ၼႂ်းပႃႇၼႂ်းထိူၼ်ႇၼႆႉ ယဵၼ်ၵႂႃႇသဵင်ႈသဵင်ႈ ဢၼ်ပဵၼ်သတ်းသွင်တိၼ်သီႇတိၼ်ၸိူဝ်းၼႆႉ ဢမ်ႇမီးၽႂ်ႁတ်းႁွင်ႉႁတ်းဢေႃႈ။ ပေႃးသၢင်ႇသီႈလႆႈႁွင်ႉယဝ်ႉၼႆ မၼ်းပဵၼ်ၸိူင်ႉၼၼ်။ ၸင်ႇဝႃႈ လႆႈဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈ။ ၵေႃႈၼႆ ပေႃးၵႂႃႇဢဝ်တီႈၽူၼ်ဢၵျူဝ်းၼႆႉ သမ်ႉမိူၼ်သင် မိူၼ်မႃ။ မႃၼႆႉမိူၼ်ႁိုဝ်ၼႆ ပေႃးပိူၼ်ႈဢဝ်လုၵ်ႇဝိုတ်ႉသႂ်ႇႁူဝ်မၼ်း မၼ်းၵေႃႈၸဵပ်းၼၼ်ႉၼႃႇ။ မၼ်းသမ်ႉထၢင်ႇဝႃႈ ဢၼ်မၼ်းႁဵတ်းႁႂ်ႈႁူဝ်မၼ်းၸဵပ်းၼႆႉ ပဵၼ်လုၵ်ႇဢေႃႈ။ မၼ်းၵေႃႈၸႂ်လမ်ၼႃႇ ၵႂႃႇၶူပ်းလုၵ်ႇၼၼ်ႉ။ ၶူပ်းၵႂႃႇၶူပ်းမႃးၵေႃႈ တိုၼ်းဝၢၼ်ၼႆႉ တိုၼ်းၸဵပ်းၼႆႉ တိုၼ်းၶူပ်းၸွမ်းၼၼ်ႉၼႃႇ မႃၶူပ်းလုၵ်ႇၼၼ်ႉ။ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ မၼ်းပဵၼ်ၵူၼ်းဝိုတ်ႉမၼ်း မၼ်းဢမ်ႇႁူႉၼႃႇ မၼ်းထၢင်ႇဝႃႈလုၵ်ႇၼၼ်ႉၼႃႇ ႁဵတ်းႁႂ်ႈမၼ်းၸဵပ်း။ ပေႃးႁဝ်းၵႂႃႇဢဝ်တီႈၽူၼ်ၼႆႉ မၼ်းတေပဵၼ်ၸိူင်ႉၼၼ်။ ပေႃးႁဝ်းၵႂႃႇဢဝ်တီႈဢၵျူဝ်း ဢဝ်ဢၵျွင်းမၼ်းၼၼ်ႉ ၸင်ႇဝႃႈ ၵိလေႇသႃႇၼႆႉ မၼ်းဢမ်ႇၸႂ်ႈဝႃႈ မၼ်းၵႂႃႇမီးတူဝ်မီးတူၼ်ၼႆႉ မၼ်းမီးတီႈၶႃ မီးတီႈမိုဝ်း မီးတီႈတူဝ် မီးတီႈၸႂ် ဢမ်ႇၸႂ်ႈၼၼ်ၵေႃႈ မၢင်ပွၵ်ႈၼႆႉ ပေႃးႁဝ်းတူၺ်း ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇ မၼ်းၵေႃႈၸဵပ်းတီႈၶႃၼႆႉ တူၺ်း ထၢင်ႇဝႃႈမၼ်းမီးတီႈၼၼ်ႈ ဢၼ်ၼၼ်ႉမၼ်းပဵၼ်တူဝ်ႁဵတ်းၵၢၼ်ၵူၺ်း။ ဢၼ်မီးတႄႉတႄႉၼႆႉ ဢၼ်ႁဝ်းမီးလွင်ႈတၢင်း ၵႂႃႇယိပ်းယပ်းၵပ်းမၼ်ႈဝႆႉဝႃႈ ဢၼ်ႁဝ်းထၢင်ႇဝႃႈပဵၼ်ၶႃၵဝ် ဢၼ်ႁဝ်းထၢင်ႇဝႃႈပဵၼ်ၶႃၵဝ်ၼၼ်ႉ ၼၼ်ႉၼႃႇပဵၼ် ဢၼ်ႁဝ်းထၢင်ႇဝႃႈပဵၼ်ဢႅဝ်ၵဝ် ဢၼ်ၼၼ်ႉၼႃႇပဵၼ်ၶႃၵဝ် ဢၵျွင်း ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းၸႂ်ၼႆႉ ဢၼ်ၼၼ်ႉမၼ်းဢမ်ႇၸႂ်ႈပဵၼ်ႁဵတ်ႇၽႃႉ။ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းယုမ်ႇၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်ၼႆလႄႈ မီးၸဵပ်း။ ၵွပ်ႈပိူဝ်ႈယုမ်ႇဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် မီးၸဵပ်းယူႇတိၵ်းတိၵ်း။ ပေႃးဝႃႈမၼ်းဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ပေႃးႁဝ်းၽႃႈဝၢင်းလႄႈဝႃႈ မၼ်းဢမ်ႇၸႂ်ႈၶွင်ၵဝ် တေဢဝ်လႆႈၸဵပ်း ၵမ်းပေႃးၸဵပ်းလႄႈ သႅပ်ႇလႄႈ မႆႈႁၢႆၵႂႃႇ ၸဵပ်းလႄႈ သႅပ်ႇလႄႈ မႆႈႁၢႆၵႂႃႇ မၼ်းၵေႃႈဢမ်ႇမီးဢၵျူဝ်းသင် မီးၽွၼ်း မၼ်းၵေႃႈပဵၼ်ႁင်းမၼ်းယူႇၸိူင်ႉၼၼ်။ ဢၼ်ၼႆႉ ႁဝ်းသမ်ႉၵႂႃႇဝႆႉၵႃႈၶၼ်ၼိူဝ်မၼ်းဝႃႈ ၸဵပ်းၼႆႉ မၼ်းပဵၼ်ၵဝ်ဢေႃႈ၊ ပေႃးၸဵပ်းမၼ်းႁၢႆၼႆၵေႃႈ လီယဝ်ႉဝႃႈၼႆ၊ ပေႃးဝေႇတၼႃႇမၼ်းႁၢႆယဝ်ႉၵေႃႈ ပဵၼ်တြႃးယဝ်ႉၼႆ မၼ်းဢမ်ႇၸႂ်ႈ။ မၼ်းပေႃးႁဝ်းၵႂႃႇဢဝ်တီႈၽူႈၼႆႉ ပေႃးဝႃႈမၼ်းၼင်ႈတြႃးမႃးၼႆ ပေႃးမၼ်းၸဵပ်းမႃးၼႆ မၼ်းတေၵိုတ်းၸႂ်ႁဝ်းၵႂႃႇတီႈၼၼ်ႈ။ ပေႃးဢမ်ႇသၢင်ႇထုၵ်ႇမႃး ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆ ႁဝ်းသမ်ႉၵႂႃႇတူၺ်းတီႈဢၼ်ၼၼ်ႉ၊ ႁဝ်းသမ်ႉမႃးတူၺ်းတီႈႁူႉပႅတ်ႈ သမ်ႉၵႂႃႇတူၺ်းတီႈဢၼ်တူဝ်ၸဵပ်းဝႆႉပႅတ်ႈၼႆၵေႃႈ ဢၼ်ၼၼ်ႉၵေႃႈ မၼ်းၵႂႃႇလပ်းတီႈၽွၼ်းဢၵျူဝ်းဝႆႉၼႃႇ၊ မၼ်းပႆႇလပ်းတီႈႁဵတ်ႇႁၢင်ႈဢၵျွင်း။ ၸဵပ်းၼၼ်ႉၵေႃႈ ပဵၼ်ၵၢၼ်ၸဵပ်း၊ ၵၢၼ်ႁဝ်းၼႆႉ မၼ်းလူဝ်ႇႁူႉ ဢၼ်မၼ်းၸဵပ်းယူႇမိူဝ်ႈလဵဝ်ၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈလူး ဢၼတ်ႉတ။ ဢီႈသင်ၸဵပ်းလႃႇ ၶႃ ၶႃဢမ်ႇမီးလူး ဢၼတ်ႉတ။ ဢီႈသင်ၸဵပ်းလႃႇ ဢႅဝ် ၸဵပ်းဢႅဝ်ဢမ်ႇမီးလူး ဢၼတ်ႉတ။ ဢီႈသင်ၸဵပ်းလႃႇ ၵူၼ်ႈ ၸဵပ်းၵူၼ်ႈဢမ်ႇမီးလူး ဢၼတ်ႉတ။ ဢီႈသင်ၸဵပ်းလႃႇ ႁူဝ် ၸဵပ်းႁူဝ်ဢမ်ႇမီးလူး ဢၼတ်ႉတ။ ဢီႈသင်ၸဵပ်းလႃႇ ၸႂ် ၸဵပ်းၸႂ်ဢမ်ႇမီးလူး ဢၼတ်ႉတ။ ဢီႈသင်ၸဵပ်းလႃႇ ၵဝ် ၸဵပ်းၵဝ်မၼ်းဢမ်ႇမီးလူး ဢၼတ်ႉတ။ ၸဵပ်းၼႆႉပဵၼ်ၵဝ်လူး ၸဵပ်းၼႆႉၵေႃႈဢမ်ႇၸႂ်ႈၵဝ်။ ၵဝ်ၼႆႉပဵၼ်ၸဵပ်းလူး ၵဝ်ၼႆႉၵေႃႈဢမ်ႇၸႂ်ႈ။ ၸဵပ်းၼႆႉမီးၼႂ်းၵဝ်လူး ဢမ်ႇမီးၼႂ်းၵဝ်။ ၵဝ်ၼႆႉမီးၼႂ်းၸဵပ်းလူး ၵဝ်ၵေႃႈဢမ်ႇမီးၼႂ်းၸဵပ်း။ ဢၼ်ၼႆႉၵေႃႈ ပုၼ်ႈၽွၼ်းႁဝ်းတႄႉၵေႃႈ လူဝ်ႇႁဵတ်းၸိူင်ႉၼႆ လူဝ်ႇႁႃၸိူင်ႉၼႆ လူဝ်ႇဝၢင်းၸိူင်ႉၼႆ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ဢၼ်ၼႆႉ ၵၢၼ်ႁဝ်းႁဵတ်းၼႆႉ လူဝ်ႇမီးဢၼ်ၼႆႉသီႇတူဝ်။ ႁၼ်ၸဵပ်းၼႃႇ ပေႃးၼင်ႈၵႂႃႇႁၼ်ၸဵပ်း ဢၼ်ႁၼ်ၸဵပ်းၼႆႉ မၼ်းပဵၼ်ရုပ်ႈႁဵတ်းၵၢၼ်ၼႃႇ မၼ်းမႃးတီႈတူဝ်ၼႆႉ သၽႃႇဝရုပ်ႈ ထၢတ်ႈၼႆႉႁဵတ်းၵၢၼ်ၼႃႇ ဢၼ်ႁၼ်ၸဵပ်း ဢၼ်ႁူႉၸဵပ်းၼႆႉၼႃႇ ဢၼ်ႁူႉၸဵပ်းၼႆႉ သၽႃႇဝၶွင်ဝိၺ်ႇၺၢၼ်ႇ ႁပ်ႉႁူႉ ႁပ်ႉႁူႉၸဵပ်း ႁၼ်ယူႇ ႁူႉယူႇ ယွမ်းႁပ်ႉၼႃႇ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ မၼ်းတုၵ်ႉၶ ၶၢၼ်ၸႂ် ၵိုဝ်းၼႆႉၵေႃႈ ႁူမ်ၸူမ်းႁပ်ႉတွၼ်ႈ ယွမ်းႁပ်ႉမၼ်း ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ ဝၢင်းႁဵတ်ႇၸဵပ်းၼၼ်ႉ ပဵၼ်ဢၼတ်ႉတ။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ ႁဵတ်ႇၸဵပ်းၼၼ်ႉ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ႁဵတ်ႇသုၶၼၼ်ႉၼႆႉ ဢၼ်ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉၼႆႉ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ပဵၼ်ဢၼတ်ႉတ။ ႁဵတ်ႇတုၵ်ႉၶသမ်ႉ ပဵၼ်ဢတ်ႉတ၊ ႁဵတ်ႇသုၶသမ်ႉ ပဵၼ်ဢၼတ်ႉတ။ ဢဝ်ဢၼတ်ႉတ ၵွၵ်းပႅတ်ႈဢတ်ႉတတိၵ်းတိၵ်း။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈၵဝ်၊ ဢတ်ႉတသမ်ႉဝႃႈ ပဵၼ်ၵဝ်။ ဢတ်ႉတသမ်ႉဝႃႈ မီးၵဝ် ၵဝ်မီး၊ ပဵၼ်ၵဝ် ၵဝ်ပဵၼ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ် ဢမ်ႇမီးၵဝ် ၵဝ်ဢမ်ႇမီး ဢမ်ႇမီးၵဝ် ၵဝ်ဢမ်ႇပဵၼ် ဢမ်ႇပဵၼ်ၵဝ် ပဵၼ်ဢၼတ်ႉတ။ ဢဝ်ဢၼတ်ႉတ ၵွၵ်းပႅတ်ႈဢတ်ႉတဝႆႉၼႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ၵေႃႈၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်း ပဵၼ်ဢၼတ်ႉတသၽေႃးလႆႈ။